မႂ်ႇသုင်ၶႃႈ สวัสดีค่ะ ตอนนี้ก็ถึงเวลากลับบ้านที่น้ำรันแล้วนะคะ မိူဝ်ႈလဵဝ်ၵေႃႈ ထိုင်ၶၢဝ်းယၢမ်းမိူဝ်းႁိူၼ်းၶိုၼ်း တီႈၼမ်ႉရၼ်းယဝ်ႉၼႆၶႃႈၼေႃႈ။ แล้วก็มาเป็นใช้เวลาทั้งหมดกี่วัน 5 วัน จริงๆ ว่าจะกลับไปตั้งแต่เมื่อวานนะคะ พอดีว่าเมื่อวานนี้ฝนตกก็เลยไม่มีรถลงนะคะ แต่ว่าวันนี้น้าจะลง เราจะไปกับน้านะคะ คอยดูนะคะ ว่าจะเป็นรถอะไร แล้วก็ต้องใช้เวลาประมาณกี่ชั่วโมงนะคะ จากนี่ไป ဢေႃႈၶႃႈ ဢၢင်ႈလူင်းတႄႇမိူဝ်ႈဝႃးၼႆႉၶႃႈၼေႃႈ ၵႃႈၼင်ႇဝႃႈ မိူဝ်ႈဝႃးၼႆႉသမ်ႉ ဢမ်ႇမီးလူတ်ႉၼႆၶႃႈ ၾူၼ်တူၵ်းႁႄႉၵေႃႈ ဢမ်ႇမီးလူတ်ႉလူင်းတီႈၼမ်ႉပွင်ႇၼႆၶႃႈ ယွၼ်ႉၼၼ်လႄႈ တေလူင်းမိူဝ်ႈၼႆႉၶႃႈ။ ပိူၼ်ႈတေၵႂႃႇပွႆးဢဝ်ၼႆလႄႈ မိူဝ်းမႄႈ။ ဢေႃႈ မိူဝ်းမႄႈ။ ပွင်ႇပိူၼ်ႈတေပွႆးဢဝ် จะนั่งรถแบบนี้ไปนะคะ ต้องไปใส่ข้าวอีกหมู่บ้านหนึ่งก่อน แล้ว ตอนนี้นะคะ ก็เป็นเวลา 9 โมง 20 นาทีนะคะ เราออกจากบ้าน แต่ว่าจะไปใส่ข้าวที่บ้านน้องนะคะ ก็คือบ้านน้ากาเหนือนั่นเองค่ะ ဢေႃႈၶႃႈ မိူဝ်ႈလဵဝ်ႁဝ်းၶႃႈ ဢွၵ်ႇတီႈႁိူၼ်းမႃး ပဵၼ် 9 မူင်းပၢႆ 20 မိၼိတ်ႉၼႆၶႃႈၼေႃႈ။ တေၵႂႃႇတီႈတၢင်းဝၢၼ်ႈၼႃးၵႃႈၼိူဝ် လႄႈ ဝၢၼ်ႈၼႃးၵႃႈၸၢၼ်းၼႆၶႃႈ။ မိူဝ်ႈလဵဝ်တႄႉၵေႃႈ လုၵ်ႉတီႈႁိူၼ်းမႃးၸွမ်းတၢင်း တၢင်းၼႆႉၼႆႉ ပေႃးဝႃႈၶၢဝ်းႁိုဝ်တႄႉ ဢမ်ႇမႃးလႆႈၶႃႈၼေႃႈ။ ပေႃးဝႃႈၶၢဝ်းႁႅင်ႈတႄႉၵေႃႈ မႃးလႆႈဢေႃႈ။ มานานังครั้งนี้นะคะ ก็ต้องขออภัยด้วยค่ะ ที่ไม่ได้เจอแสงเฮือนนะคะ เพราะว่าแสงเฮือนไปช่วยงานบ้านพ่อแม่ของสามีนะคะ ซึ่งห่างไกลจากบ้านนานังมาก เราก็เลยไม่ได้ไปเยี่ยมน้องนะคะ แต่ว่าน้องมีข่าวดีนะคะ ก็คืออีกไม่นานเราคงได้เจอหลานตัวน้อยๆ นะคะ อดทนอีกนิด ถ้าหากมานานังอีกครั้ง สัญญาว่าจะไปถ่ายแสงเฮือนให้ได้นะคะ ဢေႃႈၶႃႈ မႃးပွၵ်ႈၼႆႉ ဢမ်ႇလႆႈထူပ်းႁၼ်သႅင်ႁိူၼ်းၼႆ ၶႅၼ်းတေႃႈၶႂၢင်းပၼ် ယႂ်ႇယႂ်ႇၼမ်ၼမ်ၶႃႈ။ တၢင်ႇပွၵ်ႈမႃး တေမႃးပေႃႉပၼ် ႁႂ်ႈၵူႈၵေႃႉလႆႈႁၼ်ၼႆၶႃႈ။ မိူဝ်ႈလဵဝ်တႄႉၵေႃႈ တေမိူဝ်းတၢင်ႇၶဝ်ႈၶိုၼ်း တီႈဝၢၼ်ႈၼႃးၵႃႈႁႄ ယဝ်ႉၵေႃႈ မိူဝ်းႁပ်ႉၵူၼ်းထႅင်ႈသေ ตอนนี้ก็มุ่งหน้าไปบ้านน้ากาเหนือนะคะ ဢေႃႈၶႃႈ မိူဝ်ႈလဵဝ်ႁဝ်းၶႃႈ တိုၵ်ႉတေမႃးၼႃးၵႃႈၼိူဝ်ၼႆၶႃႈ။ ႁဝ်းၶႃႈ တေၼင်ႈၵၼ်းၼႆႉ ၵႂႃႇတီႈၼမ်ႉပွင်ႇၼႆၶႃႈ။ เราจะนั่งรถคันนี้นะคะ ၼႆႉ မီးၽႂ်ၶီႇတၢင်းၼႃႈၶႃႈၼႃႇ။ ဢူဝ်ႈ ၼႃႈပူႇၵေႃႈ ၶႂ်ႈၶီႇၸွမ်းၼႆၵွၼ်ႇဢိူဝ်ႈ။ ၼေႃႈ။ ဢူၺ်း ၼၼ်ႉႁႃႉတေႃႈ။ ၶႃႈ ၶႃႈ တေလႆႈၼင်ႈတၢင်းၼႃႈလူတ်ႉၼႆၶႃႈ။ โม โชคดีที่ได้นั่งข้างหน้ารถนะคะ ก็ช่วงนี้ก็จะลำบากมากๆ นะคะ เพราะว่าเข้าสู่ฤดูฝนแล้ว คอยดูนะคะ เส้นทางจะลำบากขนาดไหนนะคะ ဢွၼ်ပႆတူၺ်းၶႃႈဝႃႈ သဵၼ်ႈတၢင်းတေယၢပ်ႇတၢၼ်ႇႁိုဝ်ၶႃႈၼႆ။ ၵူၺ်းၼႃႇဝႃႈ ဢမ်ႇပႆႇယၢပ်ႇတၢၼ်ႇၶၢဝ်းႁိုဝ်ႁႅင်းႁႅင်းၼင်ႇၵဝ်ႇၶႃႈ။ သဵၼ်ႈတၢင်းၼႆႉတႄႉၵေႃႈ ပေႃးဝႃႈၶၢဝ်းၼႃႈတႄႉ တေဢမ်ႇမႃးလႆႈၼႆၶႃႈၼေႃႈ။ ယွၼ်ႉဝႃႈ တေလႆႈလတ်းၼႃးၵႂႃႇတၢင်းဝၢၼ်ႈၼႃးၵႃႈၸၢၼ်းၼႆၶႃႈ။ မိူဝ်ႈလဵဝ်ႁဝ်းၶႃႈ လုၵ်ႉတၢင်းဝၢၼ်ႈၼႃးၵႃႈၼိူဝ်မႃးၼႆၶႃႈ။ เส้นทางนี้นะคะ ถ้าฤดูทำนาก็จะผ่านมาไม่ได้นะคะ ต้องไปเส้นทางหลัก ก็คือไปทางบ้านโมนะคะ ฤดูฝนนะคะ ก็จะไม่มีใครกล้าลงไปน้ำปองเลยนะคะ นอกจากน้ากับรถคันนี้นะคะ ถ้าเป็นคันนี้นะคะ ฤดูฝนไม่ว่าน้ำจะเยอะขนาดไหน น้าก็ไปตลอดนะคะ ลุย เป็นสายลุย แล้วก็น้าบอกว่าคิดถึงพี่แอนแน่กับน้องแป้งจังเลย เดี๋ยวจะผ่านหมู่บ้านที่เรามาขอขมาคุณป้ากับคุณลุงนะคะ ก็จะเป็นนี่ข้างหน้านี้เอง ก็จะชื่อว่านาคาจานนะคะ เราจะผ่านตรงนี้ไป นี่เรามาวันก่อนนะคะ ဢေႃႈၶႃႈ ၸိုဝ်ႈဝၢၼ်ႈၼႆႉ ၸိုဝ်ႈႁွင်ႉဝႃႈ ဝၢၼ်ႈၼႃးၵႃႈၸၢၼ်းၼႆၶႃႈ။ ဢၼ်ႁဝ်းၶႃႈမႃးၵိုတ်းဢဝ်ၶဝ်ႈလႄႈ ႁပ်ႉၵူၼ်းမိူဝ်ႈၵႆႈၼၼ်ႉ သမ်ႉတေပဵၼ်ဝၢၼ်ႈၼႃးၵႃႈၼိူဝ်ၼႆၶႃႈ။ ႁဝ်းၶႃႈတေၵႂႃႇ ပေႃႇတၢင်းသဵၼ်ႈတၢင်းလူင် တၢင်းၵႂႃႇၼမ်ႉပွင်ႈၼႆၶႃႈၼေႃႈ။ ၵေႃႈမီးသဵၼ်ႈလဵဝ်ၵူၺ်းၶႃႈ ဢၼ်လုၵ်ႉၼႃးၼၢင်းၵႂႃႇၼမ်ႉပွင်ႈၼႆႉ။ ၽႂ်ဢၼ်ဢမ်ႇယၢမ်ႈႁွတ်ႈၼႃးၼၢင်းတႄႉၵေႃႈ တေဢမ်ႇႁူႉၸၵ်းၼင်ႇၵဝ်ႇၶႃႈ။ ၼႃးၼၢင်းၼႆႉ တေပဵၼ်ၸိုဝ်ႈဢိူင်ႇၼႆၶႃႈၼေႃႈ။ ယဝ်ႉၵေႃႈ တေယူႇၼႂ်းထုင်ႉၼမ်ႉပွင်ႈၼႆၶႃႈ တူင်ႇဝဵင်းလႃႈသဵဝ်ႈၼႆၶႃႈဢေႃႈ။ บ้านนานางนะคะ ก็จะอยู่สุดภูเขาเลยนะคะ ใครที่ไม่เคยมานะคะ ก็จะไม่รู้จัก ขนาดคนในเมืองน้ำปองนะคะ ยังไม่รู้จักเลย บางคนนะคะ มาฤดูฝนอย่างนี้นะคะ ถ้าไม่ใช่คนบ้านเรานะคะ ใจไม่กล้าแน่นอนค่ะ เพราะว่านั่งรถอยู่ดีๆ ก็ไหลไปด้านข้างอะไรประมาณนี้นะคะ แต่ว่าเราเชื่อใจน้า เพราะว่าน้าไปมาตลอดเลยช่วงฤดูฝนนะคะ ၵေႃႈထႅင်ႈဢိတ်းၵေႃႈ တေထိုင်သဵၼ်ႈတၢင်းလူင်ယဝ်ႉၶႃႈ။ อีกหน่อยก็จะถึงเส้นทางหลักแล้วนะคะ ถ้าถึงเส้นทางหลักก็จะโอเคกว่านี้นิดนึงนะคะ จนกว่าจะถึงวานเจค่ะ วานเจ จากวานเจไปนะคะ ถนนก็จะเป็นคอนกรีตนิดๆ แต่ว่าไม่กว้างมาก แต่ก็โอเคกว่าทางนี้เยอะเลยค่ะ ဢေႃႈၶႃႈ လၢတ်ႈမႃးၼမ်ၼႄၼေႃႈၼႆၶႃႈၼေႃႈၶႃႈ။ ႁဝ်းတေႁႂ်ႈပီႈၼွင်ႉႁဝ်းၶဝ် တူၺ်းတၢင်းႁၢင်ႈလီၸွမ်းတၢင်းၵူၺ်းယဝ်ႉၶႃႈ။ ၶႃႈ မေႃၽုတ်းမႃး เยอะมากแล้วนะคะ กลัวว่าทุกท่านจะเบื่อก่อนนะคะ หมอก็เลยจะให้ทุกท่านได้ชมวิวระหว่างทางจนถึงน้ำปองนะคะ ဢေႃႈၶႃႈ မိူဝ်ႈလဵဝ်တႄႉၵေႃႈ မႃးထိုင်ဝၼ်းၸေႈယဝ်ႉၶႃႈ။ တီႈဝၼ်းၸေႈၼႆႉၶႃႈၼေႃႈ တေၶိုတ်းၵၢပ်ႈသေၼႃႈၼင်ႈၼႆၶႃႈ။ ယွၼ်ႉဝႃႈ ၸမ်ၸမ်ၼမ်ႉပွင်ဢွၼ်ႇၵူၺ်းၼႆၶႃႈဢေႃႈ။ ယဝ်ႉၵေႃႈ ၵူၼ်းၵႂႃႇႁဵတ်းၵၢၼ်မိူင်းထႆးႁေ မႃးႁဵတ်းႁိူၼ်းပၼ်ပေႃႈမႄႈၵေႃႈ ၼမ်တႄႉတႄႉၶႃႈ တီႈၼႆႈ ค่ะ ที่บ้านนี้นะคะ ชื่อว่าวันเจนะคะ ก็คือทันสมัยกว่าบ้านนานางนะคะ เพราะว่าส่วนมากไปทำงานที่เมืองไทยนะคะ แล้วก็ส่งเงินมาทำบ้าน มาสร้างบ้านที่นี่นะคะ ดูบ้านแต่ละหลังก็จะเป็นคนที่เคยทำก่อสร้างในไทยมาก่อนนะคะ ถนนก็จากบ้านนี้ไปก็จะโอเคหน่อยค่ะ เพราะว่าเขาเริ่มสร้างเมื่อปีที่แล้ว สร้างถนนนะคะ ก็จะเป็นหลังจากหมู่บ้านนี้ไปนะคะ ဢေႃႈၶႃႈ ပေႃးဢဝ်သဵၼ်ႈတၢင်းလုၵ်ႉတီႈၼႃးၼၢင်းမႃးၼမ်ႉပွင်တႄႉၵေႃႈ တေဢဝ်ဝၢၼ်ႈၸေႈၵႂႃႇတႄႉ သဵၼ်ႈတၢင်းၶႅမ်ႉယဝ်ႉၶႃႈ။ ယွၼ်ႉဝႃႈ ၶဝ်တိုၵ်ႉမႃးႁဵတ်းသဵၼ်ႈတၢင်းပၼ် မိူဝ်ႈပီၵၢႆၼႆႉၼႆၶႃႈ။ ถ้าถึงวันเจก็สบายแล้วก็โล่งอกมากๆนะคะ ต่อจากนี้ก็เส้นทางก็จะเป็นเส้นทางดีแล้วนะคะ ค่ะ จากข้างหน้านี้นะคะ ก็จะเป็นคอนกรีตแล้วนะคะ แต่ก็อาจจะไม่หนาเหมือนในเมืองนะคะ เขาก็จะมาทำเป็นบางๆให้เท่านั้นเองค่ะ ဢေႃႈၶႃႈ လုၵ်ႉတီႈၼႆႈၵႂႃႇတႄႉၵေႃႈ သဵၼ်ႈတၢင်းတႄႉၵေႃႈ ၶႅမ်ႉယဝ်ႉၶႃႈ။ ၵူၺ်းၼႃႇဝႃႈ ႁႂ်ႈၶႅမ်ႉမိူၼ်ၼႂ်းဝဵင်းတႄႉၵေႃႈ တေဢမ်ႇၶႅမ်ႉၼင်ႇၵၼ်ၶႃႈၼႃႇ။ မၢင်တီႈၵေႃႈ တင်းတိုၵ်ႉမီးမႄးၶူဝ်ယူႇၼႆၶႃႈ။ บางที่นะคะ ยังซ่อมสะพานอยู่นะคะ ต้องลัดไปในนานะคะ ที่เมืองเติ้นนะคะ ก็มีการซ่อมสะพานนะคะ แล้วก็เราก็ต้องลัดมาข้างหลังเมืองเติ้น เมืองเติ้นนี่จะอยู่ติดกับน้ำปองเลยนะคะ นี่เราจะต้องเข้าไปในซอยนี้ เมื่อกี้รถมานะคะ เราก็เลยต้องหลบให้นะคะ เพราะว่ามีสำหรับแค่คันเดียวไปมานะคะ ถ้าหากว่ามีรถสวนทางมานี่ ไม่คันใดคันหนึ่งก็ต้อง ถอยหลังให้นะคะ สาธุ อย่าให้มีคันใดเข้ามาเลย จะได้ไม่ได้ถอยหลังให้ ဢေႃႈၶႃႈ မိူင်းတိူၼ်းၼႆႉ တေယူႇၸပ်းၵၼ်တင်းၼမ်ႉပွင်ႈၼႆၶႃႈၼေႃႈ။ လုၵ်ႉတီႈၼႃးၼၢင်းမႃး ၵူၺ်းၼႃႇဝႃႈ တီႈမိူင်းတိူၼ်းသမ်ႉႁဵတ်းၶူဝ်ဝႆႉၼႆၶႃႈဢေႃႈ။ ယွၼ်ႉၼၼ်လႄႈ လႆႈမႃးတၢင်းလင်မိူင်းတိူၼ်းၶႃႈ။ မႃးတၢင်းလင်မိူင်းတိူၼ်းၼႆႉသမ်ႉ ပဵၼ်သဵၼ်ႈတၢင်းတွၼ်ႈတႃႇၵၼ်းလဵဝ်ၼႆၶႃႈၼေႃႈ။ ယဝ်ႉၵေႃႈ တၢင်းသမ်ႉဢုင်ပေႉၸႂ်ၶႃႈ။ သင်ၸိူဝ်ႉဝႃႈ မီးလူတ်ႉၼၼ်ႉၵေႃႈ ၵႃးမႃးထႅင်ႈၵၼ်းၼိုင်ႈၼႆတႄႉၵေႃႈ ၵၼ်းလႂ်ၵၼ်းၼိုင်ႈ တေလႆႈႁူၼ်လင်ပၼ်ၼႆၶႃႈၼေႃႈ။ တႄႉလူး ဝႃႈပဵၼ်လူတ်ႉၶိူင်ႈမႃးတႄႉၵေႃႈ တေလႆႈလူင်းႁေႃႈႁေၵွၼ်ႇၶႃႈယဝ်ႉၼႆ။ ဢေႃႈၶႃႈ မၢင်တီႈသမ်ႉ တၢင်းဢုင်ၼႃႇဢလႃး သမ်ႉပေႃးပဵင်းႁူဝ်ၶဝ်ႇၼႆၶႃႈ။ ဢေႃႈၶႃႈ ဝၼ်းလဵဝ်ႁဝ်းၶႃႈ မႃးထိုင်ၼမ်ႉပွင်ႈ 11 မူင်းၶိုင်ႈၼႆၶႃႈၼေႃႈ။ လုၵ်ႉတီႈၼႃးၼၢင်းမႃး 1 ၸူဝ်ႈမူင်းၶိုင်ႈၶႃႈ။ จากนานังมาใช้เวลาชั่วโมงครึ่งนะคะ ตอนนี้เป็นเวลา 11 โมงครึ่ง แต่ว่าโทรหารถทุกที่แล้วนะคะ ไม่มีรถที่จะไปน้ำลันนา มี แต่ว่ารถจากน้ำปองไปลาเซียวไม่มีนะคะ มีแค่เที่ยวเดียวนะคะ ก็เลยคงต้องพักที่อีกคืนหนึ่งค่ะ ဢေႃႈၶႃႈ ႁဝ်းၶႃႈမႃးထိုင်တီႈၼမ်ႉပွင်ႈႁေၵေႃႈ ၵမ်းၼႆႉ သိုပ်ႇထၢမ်တူၺ်းလူတ်ႉ ၵူၺ်းၼႃႇဝႃႈ လူတ်ႉဢမ်ႇမီးၼႆၶႃႈဝႃႈ တေလႆႈၼွၼ်းတီႈၼမ်ႉပွင်ႈၶိုၼ်းၼိုင်ႈၶႃႈ။ ตอนแรกนะคะ คิดว่าจะไปพบกับโมหานนะคะ แต่ว่าฝนตกตลอดทั้งวันแล้วก็ทั้งคืนนะคะ เลยอดไปหานะคะ ၶႃႈ မိူၼ်တင်းတႄႉၵေႃႈ ဝႃႈတေၵႂႃႇႁႃမေႃႁၢၼ်ၼႆ ၵူၺ်းၼႃႇဝႃႈ ဢမ်ႇၸၢင်ႈၵႂႃႇဝႄႉယဝ်ႉၶႃႈ ယွၼ်ႉဝႃႈ ၾူၼ်တူၵ်းတင်းဝၼ်းလႄႈတင်းၶိုၼ်းၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ တေယွၼ်းပေႃးၵၼ်ၼႆႉၵွၼ်ႇၶႃႈ။ ၸင်ႇၵွႆႈထူပ်းၵၼ်မႂ်ႇ ဝီႇတီႇဢူဝ်ႇၼႃႈၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ် တီႈပၼ်ႁႅင်းၶႃႈ။ เจอกันใหม่ในวิดีโอหน้านะคะ พรุ่งนี้จะทำอะไร อย่าลืมติดตามด้วยนะคะ ขอจบคลิปเพียงเท่านี้ก่อนค่ะ